ပဵၼ်ၶၢဝ်ႇမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်သႅပ်ႇထႅမ်ႇပႃႇ 16 ဝၼ်းသုၵ်း ၶၢဝ်းၵၢင်ဝၼ်းမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇဢၼ်ပဵၼ် ၽၢႆႇၶွင်ႇသီႇသိုၵ်းမၢၼ်ႈတၢႆ 85 ၵေႃႉ ၼႂ်းထုင်ႉယၢင်းလႅင်တႆး၊ ၵူၼ်းႁေႃႈလူတ်ႉဢမ်ႇမီးဝႆ ထုၵ်ႇၺႃးၺွပ်း ၶၢတ်ႇလွင်ႈၵပ်းသိုပ်ႇဝႆႉ၊ ပလိၵ်ႈၽၢႆႇလူတ်ႉ တီႉၺွပ်းယွၼ်းငိုၼ်း တီႈတႃႈၶီႈလဵၵ်း၊ ၶၢဝ်ႇၼႂ်းမိူင်းတႆးလႄႈ ၶၢဝ်ႇတၢင်ႇတီႈ ၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ ၼႂ်းပၢင်တိုၵ်း ၶွင်ႇသီႇသိုၵ်းမၢၼ်ႈ တင်းတပ်ႉၽွမ်ႉႁူမ်ႈ တီႈထုင်ႉယၢင်းလႅင်တႆး မိူဝ်ႈသႅပ်ႇထႅမ်ႇပႃႇ ဝူင်ႈထီႉ 2 ၽၢႆႇၶွင်ႇသီႇသိုၵ်းမၢၼ်ႈတၢႆ 85 ၵေႃႉ။ သႅပ်ႇထႅမ်ႇပႃႇ 8 တေႃႇ 11 ဝၼ်း ၼႂ်းပၢင်တိုၵ်းဝဵင်းမိူင်းပၢႆး ၽၢႆႇၶွင်ႇသီႇသိုၵ်းမၢၼ်ႈ ၸဵမ်ၽူႈမီးၸၼ်ႉတေႃႇသိုၵ်းႁၢၼ် တၢႆမွၵ်ႈ 60၊ ႁုပ်ႈသိမ်းလႆႈ ၵွင်ႈဢွၼ်ႇ 13 လဝ်း၊ ၵွင်ႈလူင်မၢၵ်ႇမိုဝ်ႉၸိုၼ်းယမ်း၊ ၶိူင်ႈၵပ်းသိုပ်ႇလႄႈ ၶူဝ်းၸႂ်ႉသိုၵ်း ၶွင်ၶွင်ႇသီႇသိုၵ်းမၢၼ်ႈ ဝႃႈၼႆ။ လိူဝ်ၼၼ်ႉ ပၢင်တိုၵ်းဢၼ်ပဵၼ်ၵႂႃႇ ၼႂ်းဝဵင်းတီႇမေႃးသေႃး၊ ၼၢင်းမႄႈၶူင်၊ မိူင်းပၢႆးလႄႈ ၽရူႇသူဝ်ႇၼၼ်ႉ ၽၢႆႇၶွင်ႇသီႇသိုၵ်းမၢၼ်ႈတၢႆ 25 ၵေႃႉၼႆ ၸုမ်း PDF ပိုၼ်ၽၢဝ်ႇဝႆႉၼင်ႇၼၼ်။ ၵူၼ်းႁေႃႈလူတ်ႉဢမ်ႇမီးဝႆ ႁူၵ်းၵေႃႉ ၸိူဝ်းထုၵ်ႇၺႃးၺွပ်း တီႈဝၢၼ်ႈ 30 လၵ်း ၸႄႈဝဵင်းမိူင်းပဵင်း ႁိုင်ၵႂႃႇမွၵ်ႈ 1 ဝူင်ႈ ဢမ်ႇလႆႈလွင်ႈၵပ်းသိုပ်ႇ တၢင်းမုင်ႉႁေႃႁိူၼ်းၼႆ လႆႈႁူႉတီႈငိူၼ်ႈၶၢဝ်ႇပွင်ႇပၼ်မႃး။ တၢင်းလူတ်ႉဢမ်ႇမီးဝႆ သီႇလမ်း ထုၵ်ႇၺႃးၺွပ်း မိူဝ်ႈၽွင်းႁူပ်ႉၺႃး သၢႆလူတ်ႉမေးတၢႆးမူး တိူင်းသၢမ်ၸဵင်ႇဢွၵ်ႇတၢင်း။ ၽၢႆႇတပ်ႉသိုၵ်းမၢၼ်ႈ ပလိၵ်ႈၶဝ် ဢဝ်ငိုၼ်းဝႆႉတီႈၵူၼ်းႁေႃႈလူတ်ႉၶဝ်သေတႃႉ မီးသၢႆတၢင်းမေးတၢႆးမူးၼႆ ဢမ်ႇလၢတ်ႈလူင်ႈၼႃႈလႄႈ လႆႈထူပ်းၺႃးၸွမ်းတၢင်းသေ ထုၵ်ႇၺႃးၺွပ်း ဝႃႈၼႆ။ ၸိူဝ်းၺႃးၺွပ်း ပဵၼ်ၵူၼ်းၼုမ်ႇ ဢႃႇယု 20 ၶူပ်ႇႁိမ်းႁွမ်း။ တေႃႇထိုင်ယၢမ်းလဵဝ် ပႆႇလႆႈလွင်ႈၵပ်းသိုပ်ႇ တၢင်းမုင်ႉႁေႃႁိူၼ်း။ ၵႃႈၶၼ်လူတ်ႉၸိူဝ်းၺႃးၺွပ်း မီးယူႇမွၵ်ႈ 3000 သႅၼ်ပျႃး။ လူတ်ႉၵႃးၼႂ်းမိူင်းတႆး ၵမ်ႈၼမ်ဢမ်ႇမီးဝႆ တေႃႈၼင်ႇၵူၼ်းမီးပုၼ်ႈၽွၼ်းၶဝ်ယင်းၶီႇ။ သိုၵ်းမၢၼ်ႈ ပလိၵ်ႈၸႃႇယႃႉၽႃႉ ပျီႇတူႉၸိတ်ႉၶဝ် ဢဝ်ငိုၼ်းဝႆႉၼိူဝ်ၵၢၼ်တေႃႉသူင်ႇလူတ်ႉဢမ်ႇမီးဝႆယူႇသေ ဢၼ်တီႉၺွပ်းယၢမ်းလဵဝ်ၼႆႉ ပဵၼ်လူတ်ႉၵႃႈယႂ်ႇ ၵွပ်ႈၶႂ်ႈလႆႈ ၸင်ႇႁၢင်ႈလွၵ်းတီႉၺွပ်းၼႆ ဢွၼ်ထတ်းသၢင်ၼင်ႇၼၼ်။ ၵူၼ်းမိူင်းၵမ်ႈၽွင်ႈ ႁဵတ်းၵၢၼ်တေႃႉသူင်ႇလူတ်ႉဢမ်ႇမီးဝႆ ၼႂ်းမိူင်းတႆးၼႆႉ ပိူဝ်ႈတႃႇႁႃၵိၼ်လဵင်ႉတွင်ႉလႄႈ ၽူႈမီးပုၼ်ႈၽွၼ်းၼႂ်းသိုၵ်းမၢၼ်ႈယိုတ်းမိူင်း ၵမ်ႈၽွင်ႈၵေႃႈယင်းႁဵတ်းၼႆ ၽူႈမီးၸၼ်ႉတပ်ႉသိုၵ်းမၢၼ်ႈ CDM ဝဵင်းၵဵင်းတုင် ၵေႃႉၼိုင်ႈ လၢတ်ႈၼႄၼင်ႇၼၼ်။ ပလိၵ်ႈၽၢႆႇလူတ်ႉ ပႃႈတႂ်ႈၶွင်ႇသီႇသိုၵ်းမၢၼ်ႈ တႄႇတီႉၺွပ်းယွၼ်းငိုၼ်း တီႈဝဵင်းတႃႈၶီႈလဵၵ်း မိူဝ်ႈသႅပ်ႇထႅမ်ႇပႃႇ 15 ဝၼ်း လႆႈႁူႉမႃးတီႈၵူၼ်းပိုၼ်ႉတီႈၶဝ်။ တီႈႁိမ်းသူၼ်မွၵ်ႇပွၵ်ႉယၢၼ်ဢွင်ႇမျႄႇလႄႈ ၼိူဝ်သဵၼ်ႈတၢင်းလူင်ပူဝ်ႇၶျူၵ်ႉ တီႈသီႇယႅၵ်ႈပၼ်ႇမူၼ်း ၵူတ်ႇထတ်းတီႉၺွပ်း ၸိူဝ်းဢမ်ႇတိုဝ်းမွၵ်ႇႁူဝ်လူတ်ႉၶိူင်ႈ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼၼ်။ ၵူၺ်းၵႃႈ ဢဝ်လွင်ႈဢမ်ႇၸွမ်းပၵ်းပိူင် ၼႄၼႃႈတိူဝ်ႈ ယွၼ်းၵိၼ်ငိုၼ်းလၢႆၵူၺ်း ဝႃႈၼႆ။ ၼႂ်းပီၼႆႉ ၶၢဝ်းတၢင်း 9 လိူၼ် တီႈတႃႈၶီႈလဵၵ်း ပဵၼ်လွင်ႈလူတ်ႉၶိူင်ႈပိၼ်ႈ ပႅတ်ႇပွၵ်ႈ၊ ၵႃးလႄႈလူတ်ႉၶိူင်ႈၽႃႇၵၼ် 16 ပွၵ်ႈ၊ ၵႃးပိၼ်ႈသၢမ်ပွၵ်ႈ၊ ႁူမ်ႈတင်းမူတ်း 27 ပွၵ်ႈ ဝႃႈၼႆ။ လူတ်ႉႁၢႆႉၸႅတ်ႉလမ်းၼိုင်ႈ ဢၼ်တၢင်ႇၼဵင်ႈမႃး ပိၼ်ႈၵႂႃႇတီႈပွၵ်ႉဝၢၼ်ႈၶႆႉ ၸႄႈဝဵင်းၼမ်ႉသၼ်ႇ မိူဝ်ႈသႅပ်ႇထႅမ်ႇပႃႇ 15 ဝၼ်း။ လူတ်ႉတူၵ်းၵႂႃႇၼႂ်းႁွင်ႈ လႆႈၸၼ်ၶိုၼ်ႈမႃး၊ ၵူၼ်းႁေႃႈမၼ်း သိုပ်ႇႁေႃႈသမ်ႉ ၶိုၼ်းတူၵ်းၶဝ်ႈၵႂႃႇ ၼႂ်းႁူၺ်ႈၽၢႆႇသၢႆႉထႅင်ႈ ဝႃႈၼႆ။ ယွၼ်ႉပိၼ်ႈလႄႈ ၵႃးလူႉလႅဝ်ၵႂႃႇသေ ၵူၼ်းတႄႉ ဢမ်ႇမီးလွင်ႈမၢတ်ႇၸဵပ်း။ တီႈၼၼ်ႉ ပဵၼ်တၢင်းငွၵ်းၵႅပ်ႈ ၵႆႉပဵၼ်လူတ်ႉပိၼ်ႈ ၵူၼ်းတၢႆ၊ ၵႃးလႄႈလူတ်ႉၶိူင်ႈ ၵႆႉၽႃႇၵၼ် ၵူၼ်းတိူဝ်ႉမၢတ်ႇၸဵပ်း ဝႃႈၼႆ။ ၼႂ်းဝဵင်းၵူတ်ႉၶၢႆ ဢၼ်ၵႆႉပဵၼ်ပၢင်တိုၵ်း ဝၢႆးသိုၵ်းမၢၼ်ႈယိုတ်းမိူင်းမႃးၼၼ်ႉ တႄႇသႅပ်ႇထႅမ်ႇပႃႇ 15 ဝၼ်း ၶၢဝ်းတၢမ်းၶမ်ႈၵႂႃႇ ဢဝ်ၶေႃႈဢၢင်ႈဝႃႈ ၸၢင်ႈမီး PDF ၼႆသေ တပ်ႉၶွင်ႇသီႇသိုၵ်းမၢၼ်ႈၶဝ် တေၵူတ်ႇထတ်းသဵၼ်ႈမၢႆၶႅၵ်ႇ ဝႃႈၼႆ။ သိုၵ်းမၢၼ်ႈ ပလိၵ်ႈၽၢႆႇဢုပ်ႉပိူင်ႇၶဝ် ႁဵတ်းပၢင်ၵုမ်လူင်ႈၼႃႈ ဢဝ်ၶေႃႈဢၢင်ႈဝႃႈ ၸၢင်ႈမီး PDF မူၵ်းပႅပ်ႉၼႆသေ တေၵူတ်ႇထတ်း။ ဝၢႆးသေ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉ KIA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း မိူဝ်ႈသႅပ်ႇထႅမ်ႇပႃႇ 6 ဝၼ်း ၵၢင်ၶမ်ႈ 8 မူင်းၼၼ်ႉမႃး ၶိုင်ႁႃၵူတ်ႇထတ်းသဵၼ်ႈမၢႆၶႅၵ်ႇ ၼႂ်းပွၵ်ႉၽၢႆႇၵေႃႈပဵၼ်လႆႈ ဝႃႈၼႆ။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶၢဝ်ႇမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ၊ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ၊ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။